ၶဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး ယေႃးမိုဝ်းတိင်ႇႁူဝ် ၵူဝ်ယမ်ၽူင်းငဝ်း မုၼ်သုင်ၶမ်းၽြႃးၸဝ်ႈႁဝ်း ဢရႁမ်ႇ တူၼ်ပဵၼ်လၢၼ် တႃႇတေတတ်းၶၢတ်ႇပၢတ်ႇပႅတ်ႈသေယင်း ၵိလေႇသႃႇ 1500 တတ်းၶၢတ်ႇသဵင်ႈယဝ်ႉၼေႃႈ။ သမ်ႇမႃႇသမ်ႇပုတ်ႉထေႃး ၸဝ်ႈတူၼ်ႁုပ်ႈလႆႈ သပ်ႉပိၺ်ႇၺုတၺၢၼ်ႇ တႂ်ႈႁူမ်ႈၽူၺ်းမႆႉယွင်ႇ ပေႃးထိၶမ်း ၼင်ႈၼိူဝ်ပလၢင်ႇႁူင်းသႅင် ပႄႉပီႈသူင်ပီႈမၢၼ်ႇတင်းႁႃႈယဝ်ႉၼေႃႈ။ ဝိၸႃႇၸရၼသမ်ႇပၼ်ႇၼေႃး တူၼ်ႁူႉၸႅင်ႈယင်း ဝိၸႃႇသၢမ် ဝိၸႃႇပႅတ်ႇ ၸရၼတြႃး 15။ သုၵတေႃး တူၼ်ၸႂႃႉၵႂႃႇယဝ်ႉ ၶဝ်ႈသူႇဝဵင်းၶမ်း မႁႃႇၼိပ်ႉပၢၼ်ႇ။ လေႃးၵဝိတု တူၼ်ႁူႉၸႅင်ႈ လေႃးၵသၢမ်ပၢင်ယဝ်ႉၼေႃႈ။ ဢၼုတ်ႉတရေႃး ပဵၼ်တူၼ်ထွတ်ႈတူၼ်မျၢတ်ႈ ပုရိသထမ်ႇမသႃႇရထီ တူၼ်သင်ႇသွၼ်ယင်းသပ်ႉပုရိသတင်းသဵင်ႈ ပဵၼ်ၼင်ႇၼႆ သႃႇရထီႇ ပိင်ႇၺႃႇ ၶၼၢပ်ႈ ယင်းမႃးပႆတၢင်းၼၼ်ႉယဝ်ႉ။ သတ်ႉထႃႇ တေႇဝမၼုသ်သႃႇၼင်ႇ တူၼ်ပဵၼ်သြႃႇသမႃး သင်ႇသွၼ်ၽီသၢင်သတ်းၵူၼ်းယဝ်ႉၼေႃႈ။ ပုတ်ႉထေႃး တူၼ်ႁူႉၸႅင်ႈ ဢရိယသၸ်ႉၸႃႇသီႇပႃး မီးတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇယဝ်ႉၼေႃႈ။ၽၵဝႃႉ တူၼ်မျၢတ်ႈလွင်ႈဢဝႃႇႁူၵ်းမဵဝ်း ပဵၼ်ပဵဝ်ပဵၼ်လမ်း ပုင်ႇဢွၵ်ႇတူဝ်ၶိင်း ၽြႃးတေႃႇပဵၼ်ၸဝ်ႈ ပေႃးႁူႉဝႃႈ ယၢတ်ႈပဵၼ်တီႈၼတ်ႉတေႇဝႃႇ ပႅမ်ႇမႃႇၽီသၢင်သတ်းၵူၼ်း ဢွၼ်ၵၼ်တုင်းထွမ်ႇဢဝ် ၶေႃႈသႅင်လိၼ်ထမ်း ၶေႃႈလီၵမ်းမျၢတ်ႈ ဢွၼ်ၵၼ်ဢွၵ်ႇၸၢၵ်ႇၼမ်ႉဢုၼ်ႇႁူၼ်ႈ ဢေႃးၶလီလီသီႇမႄႈ ဢွၼ်ၵၼ်ဝႄႈသဵင်ၽေး ၸႃႇတိ ၸရႃႇ ပျႃႇထိ မရၼတုၵ်ႉၶ ၶၼ်ၸႂ်သၢင်ႈလႄႈ တင်းသဵင်ႈ လႆႈႁွတ်ႈတီႈတဵင်ႈ ၶေႇမႃႇ ၼိပ်ႉပႃႇၼ ၶျၢမ်းသႃႇ တီႈၵတ်းယဵၼ်ၼၼ်ႉယဝ်ႉ။ ႁႃႁၢင်ႈဢၼ်ဝႃႈ ၶႃႈဝုၼ်တႃႇမိၵေႃႈ ၼွမ်းဝႆႈၽြႃး တေႃႇပဵၼ်ၸဝ်ႈ မိုၼ်ႇသူႇသႅၼ်ပႃး။ ႁႃႁၢင်ႈဢၼ်ဝႃႈ ၶႃႈဝုၼ်တႃႇမိၵေႃႈ ၼွမ်းဝႆႈတြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ၸေႇတီႇတေႃႇ ထၢတ်ႈတေႃႇ မူၺ်ႇတေႃႇ သၢၼ်ႇတေႃႇ ယုၵ်ႉတူႇတေႃႇ ယုၵ်ႉပႃးတေႃႇ ၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်ပႃး ပၸ်ႉၸေႇၵပုတ်ႉထႃႇ မိုၼ်ႇသူႇသႅၼ်ပႃး ရႁၼ်ႇတႃႇၸဝ်ႈ မိုၼ်ႇသူႇသႅၼ်ပႃး မႁႃႇသီႇဝလိတထဵၼ်ႇၸဝ်ႈ မႁႃႇဢုပၵုတ်ႉတထဵၼ်ႇၸဝ်ႈ သီႇပႃးတၢႆဢမ်ႇၼဝ်ႈ သီႇပႃးထဝ်ႈဢမ်ႇတၢႆ ႁဝ်းၶႃႈတင်းလူင်တင်းလၢႆ ယွၼ်းဝႆႈယွၼ်းသႃၸႂ်တေႃႇငႃးသႅင်ငႃးၶမ်း ၽြႃးပဵၼ်ၸဝ်ႈ မီးၼႂ်းမိူင်းတႃႇဝတိင်ႇသႃႇ ၸႂ်တေႃႇငႃးသႅင် မီးၼႂ်းမိူင်းသီႇရိလင်ႇၵႃႇ 10 ႁူဝ် ၸႂ်တေႃႇငႃးသႅင် မီးၼႂ်းမိူင်းၵၼ်ႇထႃႇရထႃႇ ၶႄႇသၢင်းထွႆး ၸႂ်တေႃႇငႃးသႅင် မီးၼႂ်းမိူင်းၼႃးၵႃး ႁဝ်းၸဝ်ႈၶႃႈ ယွၼ်းပူႇၸေႃႇမူႇၸႃႇသဵင်ႈ သဵင်ႈႁိုဝ် ပေႃႈမႄႈသတ်ႉတၵႃႇ ၸိုင်ႈတိူင်းမိူင်းဢႃႇ ဝဵင်းဢႃႇ လိူဝ်မၼ်းတလေး ပီႈၼွင်ႉမိူင်းတႆး ပတ်းပိုၼ်ႉတင်းသဵင်ႈ ႁႂ်ႈလႆႈႁွတ်ႈတီႈတဵင်ႈၶေႇမႃႇ ၼိပ်ႉပႃႇၼ ၶျၢမ်းသႃႇ တီႈၵတ်းတီႈယဵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃး သေၵမ်းလႄႈတႃႉၼေႃႈ။ ၼိပ်ႉပႃႇၼ ပိတ်ႉသယေႃး ႁေႃးတု။ သႃႇထု သႃႇထု သႃႇထု။ ၶမ်ႈၶိုၼ်းယၢမ်းလီ မီးမင်ႇၵလႃႇၶိုၼ်းၼႆႉၶႃႈတပႄးတေႃႇ ၽြႃးတေႃႇပဵၼ်ၸဝ်ႈ ဢူးယႃႇၼသင်ႇဝရ ၸဝ်ႈသိၼ်ထမ်းဝုၼ်းၸုမ်ႉ မိူင်းၽူင်း ယွၼ်းဝႆႈယွၼ်းသႃ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈသႃႇ ၵူႈၸဝ်ႈၵူႈပႃး ၸဝ်ႈသႃႇပေႃႈလူင်ႁဝ်း ၵူႈၸဝ်ႈၵူႈပႃး ၸဝ်ႈပီႈၸဝ်ႈၼွင်ႉ ၸဝ်ႈၸၢင်းၸဝ်ႈသၢင်ႇတင်းသဵင်ႈ ဢၼ်ၶဝ်ႈမႃးၼႂ်းပၢင်ပွႆး ထမ်ႇမသူၼ်ႇၼမ်ႇပၢင်ပွႆးတြႃး ပွႆးတြႃး ပွႆးထွတ်ႈ ပွႆးမျၢတ်ႈ ပွႆးဢသုၽၵမ်ႇမထၢၼ်ၵေႃႈၸႂ်ႈ။ ၸိူင်ႉၼၼ် ၶႃႈတပႄး ယွၼ်းဢၶႂၢင်ႉ ၽြႃးတူဝ်ပဵၼ်ၸဝ်ႈ ဢိၵ်ႇၵပ်းတင်းၸဝ်ႈသႃႇၵူႈၸဝ်ႈၵူႈပႃး တၵ်းမႃးပၼ်ဢေႃးဝႃႇတၵႃႇထႃႇ ထမ်ႇမတေႇသၼႃႇ ပွတ်းတွၼ်ႈဢွၼ်ႇၼိတ်းၼိုင်ႈၼႄပၼ် ပရိသၢတ်ႈ ဝိၼယသတ်ႉတဝႃႇ ဢုပႃႇသၵ ဢုပႃႇသိၵီႇ တင်းသဵင်ႈ ဢၼ်ၼႆႉၶဝ်ႈမႃး သီႇၸဵင်ႇပႅတ်ႇပႃး သေၼႃႈပႅတ်ႇၽၢႆႇ ၵူႈၽၢႆႇၵူႈတၢင်း ဢွၼ်ၵၼ်ၶဝ်ႈမႃး ၼႂ်းပၢင်ပွႆးတြႃး ၶမ်ႈၶိုၼ်းၼႆႉ ၸင်ႇဝႃႈ ပီၼႆႉ ပဵၼ်ပီထူးထူးသၢၼ်းသၢၼ်း ပဵၼ်ပီထွတ်ႈပီမျၢတ်ႈ ပီသႃႇသၼႃႇ ၶမ်းၽြႃးပဵၼ်ၸဝ်ႈႁဝ်း သဵင်ႈၵႂႃႇယဝ်ႉ 2544 ဝႃႇပီၵေႃးၸႃႇလႆႈယူႇ 1362 ၶု။ ပီတႆးႁဝ်း သဵင်ႈၵႂႃႇယဝ်ႉ 2095။ ၶဝ်ႈမႃးၼႂ်းႁွင်ႈတွင်ႉလိူၼ် ၸဵင်မႂ်ႇၸိုၼ်ႈၶိုၼ်ႈမႃးလႆႈ 9 ဝၼ်း တွၼ်းၸေႉၶၼေႇ မိူဝ်ႈၼႆႉ ႁဝ်းၸဝ်ႈသိၼ်ထမ်းဝုၼ်းၸုမ်ႉ မိူဝ်ႈဝႃးၸင်ႇၸဝ်ႈႁွတ်ႈၽႅဝ်မႃးတီႈမိူင်းဝဵင်းလိူဝ်ႇ မၼ်းတလေး တီႈၼႆႈ။ မိူဝ်ႈၼႆႉၵေႃႈ ယင်းတႄႇသဝ်းမႅတ်ႉတႃႇပၼ်ထႅင်ႈၶိုၼ်းၼိုင်ႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မီးပၢင်ပွႆး တြႃးလီ တြႃးမျၢတ်ႈ တြႃးၸႅတ်ႈ တြႃးၸၢင်ႇ ဢသုၽၵမ်ႇမထၢၼ်း ၽြႃးပဵၼ်ၸဝ်ႈႁဝ်း ႁေႃးၼႄသွၼ်ဝႆႉ ႁဝ်းႁႃးသတ်ႉတၵႃႇ မၼ်းထုၵ်ႇလႆႈမႃးႁူပ်ႉမႃးယႃၵၼ် ထုၵ်ႇလႆႈပဵၼ်သႃႇတပႄး ပဵၼ်ပီႈပဵၼ်ၼွင်ႉ သၢႆၸိူဝ်ႉႁိူဝ်ႇၶႆးၵၼ်။ ၸင်ႇဝႃႈ မိူဝ်ႈၼႆႉဝၼ်းၼႆႉ ယွၼ်းဢဝ်ထမ်ႇမတြႃးမႅတ်ႉတႃႇ တၢင်ႇၼိူဝ်ႁူဝ် ပေႃႈမႄႈသတ်ႉတၵႃႇ ၼုမ်ႇႁၢႆးၸၢႆးယိင်း 3,700,000 မႃး ပီႈၼွင်ႉတႆး ပီႈၼွင်ႉမၢၼ်ႈ ပီႈၼွင်ႉၵလႃး ပီႈၼွင်ႉၶႄႇ ၵူႈမဵဝ်းမဵဝ်း ၵူႈၽႃႇသႃႇ ၵူႈၶိူဝ်းၶိူဝ်း ဢၼ်ၼႆႉ ၶဝ်ႈမႃးပၢင်ပွႆး တီႈၼႆႈ မႃးႁူမ်ႇမႃးၸူမ်းၸွမ်း ၽြႃး တြႃး သင်ႇၶႃႇ ၸူမ်းၸွမ်း ၸဝ်ႈဝုၼ်းၸုမ်ႉ။ ၸိူင်ႉၼၼ် ၶမ်ႈၶိုၼ်းၼႆႉ ႁဝ်းတေႁေႃးတြႃးသင်လႃႇ၊ တေႁေႃးတြႃး လွင်ႈၵျၢင်ႉတၢင်းၵမ် ယဝ်ႉၵေႃႈ တေႁေႃးလွင်ႈ ဢသုၽၵမ်ႇမထၢၼ်း မႅတ်ႉတႃႇပၼ် တေႁေႃးၼႄပၼ် သိုပ်ႇပိုၼ်း သၢၵ်ႈသေႇ ဝုတ်ႉထုၸႃႇတၵ တွႆးသွင်တွႆး ၼႄပၼ် ပေႃႈမႄႈသတ်ႉတၵႃႇၶဝ် ႁႂ်ႈလႆႈပေႃးပွင်ႇၸႅင်ႈလႅင်းၸႂ်တြႃး။ တင်ႈတႄႇဢွၵ်ႇဝႃႇဢွၵ်ႇသႃမႃးၼႆႉၵေႃႈ ႁဝ်းၵေႃႈဢမ်ႇလႆႈလိုမ်း လႆႈယင်ႉလႆႈသဝ်း၊ ႁဝ်းၵေႃႈလႄႇႁေႃးတြႃးၵႃႉတြႃးၸွတ်ႇ ၵူႈဝၢၼ်ႈၵူႈမိူင်း တေႃႇတဝ်ႉ မႃးႁွတ်ႈတီႈဝဵင်းလိူဝ်ႇ မၼ်းတလေး တီႈၼႆႈ။ မိူဝ်ႈသင်ၼႆႉ မိူဝ်ႈၼႆႉၼႆႉ ဢၢင်ႈပွၵ်ႈၶိုၼ်းမိူဝ်းၼႆႉ မၼ်းပဵၼ်မိူဝ်ႈ ၸင်ႇဝႃႈ သၽေႃးတြႃး လေႃးၵထမ်ႇပႅတ်ႇပႃးၼႆႉ ႁဝ်းႁႃးသတ်ႉတၵႃႇ ယင်းလႆႈယူႇ လႆႈၵိူတ်ႇ လႆႈထဝ်ႈ လႆႈၸဵပ်း လႆႈပဵၼ် လႆႈတၢႆ ၼႂ်းပုင်ႇၽႃႉ 31 ၶူင်းၼႆႉ ႁဝ်းႁႃးသတ်ႉတၵႃႇ တေလႆႈယၢမ်ႈမိူၼ်ၵၼ်တင်းသဵင်ႈ။ ဢၼ်ဢမ်ႇၶႂ်ႈပဵၼ်ၵေႃႈ လႆႈပဵၼ်ၵႂႃႇ၊ ဢၼ်ဢမ်ႇၶႂ်ႈလူႉၵေႃႈ လူႉၵႂႃႇ၊ ဢၼ်ဢမ်ႇၶႂ်ႈႁၼ်ၵေႃႈ လႆႈႁၼ်ၵႂႃႇၼႆႉ။ လႃႇၽေႃး လႃႇၽေႃး ယသေႃး ယသေႃး ၼိၼ်ႇတႃႇ ပသင်ႇသ တုၵ်ႉၶ သုၶ တင်းသဵင်ႈၼႆႉ ၽြႃးပဵၼ်ၸဝ်ႈႁဝ်း ရႁၼ်းတႃႇၶဝ်ၸဝ်ႈ ၵူၼ်းသူၶဝ်ႁႃးတင်းသဵင်ႈၵေႃႈ ဢမ်ႇလွတ်ႈလႆႈ လေႃးၵထမ်ႇပႅတ်ႇပႃး။ ၸိူင်ႉၼၼ် ႁဝ်းႁႃးသတ်ႉတၵႃႇ လႆႈၵိူတ်ႇမႃးပဵၼ်ၵူၼ်း မူၼ်းမႃးပဵၼ်ႁၢင်ႈ ယၢင်ႈလိၼ်ၵိၼ်ၶဝ်ႈ သၢင်ႈမႃးၼႂ်းမိူင်းလေႃးၵၼႆႉ ၵုသူဝ်ႇႁဝ်းမီး ပႃႇရမီႇႁဝ်းၼမ်ယဝ်ႉ။ သင်ၸိူဝ်ႉဝႃႈ ဢၵျွင်းဝၼ်းလင် ႁဝ်းဢမ်ႇလႆႈႁဵတ်းၵၢၼ်တၢင်းလီၵုသူဝ်ႇ တႃႇၼၵုသူဝ်ႇ ဢမ်ႇလႆႈၵိုတ်းသၢင်ႈႁၢင်ႈပွင်၊ သီႇလၵုသူဝ်ႇ သိၼ်ႁႃႈ သိၼ်ပႅတ်ႇ သိၼ် 10 ဢမ်ႇလႆႈယိပ်းမၼ်ႈပၼ်ႈၵႅၼ်ႇ။ ပေႃးၼႆၸိုင် လွင်ႈၵၢၼ်ၽႃႇဝၼႃႇၸီးၽႅၼ်းၵေႃႈ ဢမ်ႇလႆႈႁဵတ်းဝႆႉ၊ ပုင်ႇၺႃႉၵိရိယႃႇ တြႃး 10 ပႃး ဢမ်ႇလႆႈသၢင်ႈဝႆႉၼႆတႄႉ တႃႇတေလႆႈၵိူတ်ႇမႃးပဵၼ်ၵူၼ်းၼႆႉ မၼ်းယၢပ်ႇ။ မၼုသေႃး တုလၽေႃး ဝႃႈၼၼ် ပဵၼ်ၵူၼ်းၼႆႉ မၼ်းယၢပ်ႇတႄႉတႄႉယဝ်ႉ။ မီးပႃႇရမီႇၵုသူဝ်ႇ ပုၼ်ယႂ်ႇၵၢမ်ႇၼမ် သီႇၽဝၵၢမ်ႇထွၵ်ႈ ၼွၵ်ႈၽဝၵၢမ်ႇသူင်ႇ ပုၼ်သူင်ႇပရမ်ႇပရႃႇ မိုၼ်ႇၸၢတ်ႈသႅၼ်ပၢၼ် ၸင်ႇၵမ်ႉထွၵ်ႈႁဝ်းၵိူတ်ႇမႃးပဵၼ်ၵူၼ်း။ ဢသၢၵ်ႈၵူၼ်းႁဝ်း ၽဝၸၢတ်ႈဢွၼ်ႇၵူၼ်းႁဝ်းၼႆႉ မၼ်းပေႃးႁိုင်သင် ၵဝ်ၵျႃႉၵေႃႈဢမ်ႇလႆႈဝႃႈ မႂ်းၵျႃႉၵေႃႈဢမ်ႇလႆႈဝႃႈ တႆးၵျႃႉၵေႃႈဢမ်ႇလႆႈဝႃႈ မၢၼ်ႈၵျႃႉ ၶႄႇၵျႃႉၵေႃႈဢမ်ႇလႆႈဝႃႈ။ ဢသၢၵ်ႈဢွၼ်ႇႁဝ်းၼႆႉ ဢႃႇယုၵေႃႈဢမ်ႇတဵမ်ပၢၵ်ႇ ဢသၢၵ်ႈၵေႃႈဢမ်ႇတဵမ်ႁဵင်ပီ ႁဝ်းႁႃးသတ်ႉတၵႃႇၵေႃႈ တေလႆႈတၢႆၼဝ်ႈၶဝ်ႈလိၼ် သဵင်ႈသဵင်ႈယဝ်ႉ။ ၸိူင်ႉၼၼ် ႁဝ်းၵိူတ်ႇမႃးပဵၼ်ၵူၼ်း မႃးႁူပ်ႉမႃးယႃသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵုသူဝ်ႇႁဝ်းလီ ပႃႇရမီႇႁဝ်းၼမ် ႁဝ်းလႆႈၵိူတ်ႇမႃး မႃးယႃပေႃႈလီမႄႈလီ ပီႈၼွင်ႉလီ သြႃႇသမႃး သင်ႇသွၼ် ၽူႈၸီႉလွင်ႈပွင်ႇတၢင်း ၶဝ်ႈသူႇဝဵင်းၶမ်းမႃႇၼိပ်ႉပၢၼ်ႇၼႆႉ ၵုသူဝ်ႇႁဝ်းမီးယဝ်ႉ။ ၸင်ႇဝႃႈ ၶတ်းၸႂ်ၵျူဝ်းၸႃး ႁဝ်းႁႃးသတ်ႉတၵႃႇ ယႃႇပေလိုမ်းႁၢင်ႈလိုမ်းတူဝ် မိူၼ်ၼင်ႇၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉၼၼ်ႉ ဢပ်ႉပမႃႇတ ယႃႇပေလိုမ်းႁၢင်ႈလိုမ်းတူဝ် ယႃႇပေၶႂ်ႈၶူဝ်ငဵၼ်ႈငိူဝ်ႈငဵၼ်ႈငိူဝ်ႈ ယူႇၸွမ်းလုၵ်ႈၸွမ်းမေး ၸွမ်းႁိူၼ်းၸွမ်းယေးယူႇ ၸူမ်းၸွမ်းဢုၵ်ႉၸႃႇယတၼႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢႁိရိၵ ဢၼေႃးတပ ၽႆး 11 မုၵ်ႉ လုၵ်ႉမႆႈၼႂ်းမူႇႁူဝ်ၸႂ်ႁဝ်းႁႃးသတ်ႉတၵႃႇတင်းသဵင်ႈ ႁဝ်းလႆႈလိူတ်ႇလႆႈမႆႈ လႆႈႁွင်ႉလႆႈႁႆႈ လႆႈပဵၼ်လႆႈတၢႆၼႂ်းၶၢဝ်းတၢင်း ဢၼမတၵ သမ်ႇသရႃႇ ၼပ်ႉဢမ်ႇလႆႈၶႂ်ႈဢမ်ႇယႃၼႆ ၼႆ ႁဝ်းႁႃးသတ်ႉတၵႃႇ လီသင်ႇဝေႇၵတြႃး။ ၸိူင်ႉၼၼ် ႁဝ်းၸၢင်ႈၵိူတ်ႇမႃး မႃးယႃသႃႇသၼႃႇ ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈယဝ်ႉ လီၶိုင်ပွင် တၢင်းလီၵွင်းမူးၵုသူဝ်ႇ ဝိူင်ႈဝႄႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ ႁဵတ်းၵၢၼ်တၢင်းလီ ယႃႇပေထိူင်း ယႃႇပေၸိုင်ႇၸိုဝ်ႈယိုဝ်ႈယိုတ်းၵိုတ်းဝႆႉ ႁဵတ်းၽႂ်းၽႂ်း ၶုၼ်ၽီမရၼ မၼ်းတေယွပ်းႁဝ်းၵႂႃႇ ၶိင်ႇလႂ်ယၢမ်းလႂ် မၼ်းဢမ်ႇၸွမ်းႁူႉလႆႈ မိူၼ်ၸိူင်ႉႁဝ်းႁၼ် တႂ်ႈတႃႁဝ်းၼႆႉ ၼႆႉပဵၼ်သၽေႃးတြႃး ပဵၼ်ထမ်ႇမတႃႇ တြႃးႁေႃးသွၼ်ၼႄပၼ်ႁဝ်း။ ဢေႃႈ လွင်ႈၵၢၼ်တႃႇၼၵေႃႈ ယႃႇပေၶျေႃႉ ႁႂ်ႈလႆႈမေႃလူႇမေႃတၢၼ်း၊ လွင်ႈၵၢၼ်သိၼ်သီႇလ တိုဝ်းၵမ်သိၼ်ႁႃႈ သိၼ်ပႅတ်ႇ သိၼ် 10 ၼႆႉၵေႃႈ လူဝ်ႇၵျၢင်ႉၵမ် ႁင်းၽႂ်ႁင်းမၼ်း။ လွင်ႈၼႃႈၵၢၼ် သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ ဢၼ်ယၵ်ႉတူၺ်းၼိူဝ်ရုပ်ႈၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈ သၸ်ႉၸႃႇတြႃး ဢၼိၸ်ႉၸ တုၵ်ႉၶ ဢၼတ်ႉတ တင်းသဵင်ႈ လွမ်တူၺ်းတူဝ် တူၼ်တူဝ်ၵူၼ်းႁဝ်းၼႆႉ ႁူႉၸႅင်ႈလႅင်းပွင်ႇ ၼႂ်းတူဝ်ၶၼ်ႇထႃႇၼႆႉ ယႃႇပေႁၵ်ႉႁႅင်းပႅင်းယႂ်ႇၼႃႇ ဝႃႈတူဝ်ၶၼ်ႇထႃႇၼႆႉ ႁဝ်းၵၼ်ႉဢဵၼ်းလူမၼ်း ၵၼ်ႉႁၵ်ႉမၼ်း ၵၼ်ႉလုမ်းလႃးမၼ်း ပၼ်ၵိၼ်ၶဝ်ႈၵူႈမိူဝ်ႈၵူႈဝၼ်း ပၼ်ၵိၼ်ၼမ်ႉၵူႈမိူဝ်ႈၵူႈဝၼ်း ဢၢပ်ႇၼမ်ႉသီၶႆးပၼ်မၼ်း ၼုင်ႈၶူဝ်းမႂ်ႇသႂ်ႇၶူဝ်းလီ ဝီၽူမ်ပၼ်မၼ်းၵူႈမိူဝ်ႈၵူႈဝၼ်း ဢဝ်သၼၵ်ႉၶႃး ၼမ်ႉဢူပ်းၼမ်ႉႁွမ် လုမ်းလႃးပၼ်မၼ်း ပေႃးဝႃႈမၼ်းၶႂ်ႈၽၢႆႇၼၵ်းၵေႃႈ သူင်ႇပၼ်မၼ်း ၶႂ်ႈၽၢႆႇမဝ် သူင်ႇပၼ်မၼ်း။ တူဝ်တုမ်ၶၼ်ႇထႃႇၼႆႉ မၼ်းၼၵ်းသေပိူၼ်ႈယဝ်ႉ။ တူဝ်တုမ်တုၵ်ႉၶၼႆႉ တင်ႈတႄႇႁဝ်းၵိူတ်ႇမႃးၼႆႉ ႁဝ်းဢမ်ႇႁူႉ မီးဢဝိၸ်ႉၸႃႇတႃတၼ် ဢမ်ႇႁၼ်မိူၼ်တႃမွတ်ႇၼၼ်ႉ။ တုမ်တုၵ်ႉၶၼႆႉ ႁဝ်းၵိုတ်းထၢင်ႇဝႃႈ ပဵၼ်တုမ်သုၶ ၶျၢမ်းသႃႇၼႆႉ မၼ်းၸိုဝ်ႈ ၽြႃးပဵၼ်ၸဝ်ႈသွၼ်ပၼ်။ ဢေႃႈ ႁဝ်းၵၼ်ႉႁၵ်ႉႁႅင်းပႅင်းယဝ်ႉ မၼ်းၵႃႈၼႆႉၼႆႉ မၼ်းယင်းဢမ်ႇႁၵ်ႉႁဝ်း မၼ်းယင်းပၢႆႈပႅတ်ႈႁဝ်းၵႂႃႇတိၵ်းတိၵ်း။ မၢၵ်ႇတႃၵေႃႈ ပၢႆႈပႅတ်ႈၸဝ်ႈၵဝ်ႇမၼ်းၵႂႃႇ၊ တႃၵေႃႈမူဝ်းၵႂႃႇ၊ ႁူႁဝ်းၵေႃႈ ပၢႆႈပႅတ်ႈၸဝ်ႈၵဝ်ႇမၼ်းၵႂႃႇ၊ ၶဵဝ်ႈႁဝ်းၵေႃႈ လွၼ်ႇမၢင်ႈၵႂႃႇ၊ ၼင်ႁဝ်းၵေႃႈ ႁဵဝ်ႇၵႂႃႇ၊ ၶူၼ်ႁူဝ်ႁဝ်းၵေႃႈ ႁွၵ်ႇၵႂႃႇၼႆႉ ႁႅင်းႁဝ်းၵေႃႈ ယုပ်ႈယွမ်းပၢႆႈပႅတ်ႈၵႂႃႇတိၵ်းတိၵ်း။ ႁဝ်းၵၼ်ႉႁၵ်ႉၵႃႈၼႆႉ ၵိူတ်ႇမႃးယဝ်ႉၵေႃႈ ဢမ်ႇယဝ်ႉတီႈၵိူတ်ႇ သမ်ႉတုၵ်ႉသု